ယွၼ်းတွင်ႈတၵ်ႉ မႂ်ႇသုင်ထိုင် ၸဝ်ႈၶူးၶဝ်လႄႈ ၸဝ်ႈသၢင်ႇၶဝ် ၵူၼ်းပႃး ၼႂ်းၶၼႃႇၶဝ်ၶႃႈ သႃႇထု။ ၶဝ်ၵေႃႈ မိူဝ်ႈလဵၵ်ႉလဵၵ်ႉၵေႃႈ လႆႈမႃးယူႇတီႈမၼ်းတလေးၼႆႉၶႃႈၼႃႇ။ မိူဝ်ႈလဵၵ်ႉလဵၵ်ႉ မိူဝ်ႈဢႃႇယုလႆႈမွၵ်ႈ 12 13 ပီ ၸိူဝ်းၼၼ်ႉ လႆႈမႃးႁဵၼ်းၼႆႉၶႃႈ။ ပႆႇမိူဝ်ႈၽွင်းၼၼ်ႉတႄႉ ႁဝ်းၶႃႈဢမ်ႇပေႃးလႆႈမီးတိုဝ်ႉတၢင်း မိူၼ်ၸဝ်ႈၶဝ်မိူဝ်ႈလဵဝ်ၼႃႇ။ ၸဝ်ႈၶဝ်ၼႆႉ လႆႈဝႃႈ သုၼ်ႇလီလိူဝ်ၶဝ် ၶဝ်တေလႆႈဝႃႈၼႃႇ။ မိူၼ်ၸိူင်ႉၼင်ႇ ၸဝ်ႈသြႃႇသုၶမ်းႁဝ်း လၢတ်ႈၵႂႃႇမိူဝ်ႈၵႆႈဝႃႈ ၸဝ်ႈၶူးလူင် တၢၼ်ႇၸွမ်ပုတ်ႉထ မိူင်းတႆးႁဝ်း ၽုၺ်ႇပၼ်သဵၼ်ႈတၢင်းႁေလႄႈ ပေႃးၸဝ်ႈၶဝ်ယဝ်ႉၵၢၼ်သွၼ်ႁဵၼ်း ၸိူင်ႉၼႆယဝ်ႉဝႃႈၼႆ ပေႃးဢမ်ႇၸႂ်ႈတီႈတၢၼ်ႇၸွမ်ပုတ်ႉထ မိူင်းတႆးႁဝ်းၵေႃႈ မိူၼ်ၸိူင်ႉၼင်ႇ တၢၼ်ႇၸွမ် မိူင်းထႆးလႄႈသင်ၼေႃႈ၊ ၸၼ်ႉၸွမ်မိူင်းဢိၼ်ႇတိယလႄႈသင်ၼႆႉ ၸၼ်ႉၸွမ်ၵူႈတီႈၼႆႉ ၸဝ်ႈၶဝ်တေမီးသုၼ်ႇ လႆႈၵႂႃႇၶိုၼ်ႈၵူႈတီႈလဵဝ်ၶႃႈ။ ဢၼ်ၸဝ်ႈၶဝ်မႃးႁဵၼ်းမိူဝ်ႈလဵဝ်ၸိူဝ်းၼၼ်ႉၼႃႇ။ မိူဝ်ႈၶဝ်ၵႂႃႇလႄႈ မၼ်းမီးသုၼ်ႇၸိူင်ႉၼႆၶႃႈလူးၼႃႇ။ သုၼ်ႇၸဝ်ႈၶဝ်ၼႆႉ လႆႈဝႃႈသုၼ်ႇလီတႄႉတႄႉလဵဝ်ၶႃႈၼႃႇၼေႃႈ။ ပေႃးလႆႈဝႃႈသိုဝ်ႈသိုဝ်ႈ ပေႃးၼႆၵေႃႈ မိူၼ်ၼင်ႇၼၼ် ဢၼ်ၼေႃႈ ၵႅမ်ပႃႇမွၵ်ႉၶ ၸဝ်ႈၶူးဝိသိၵႃႇၶိပႃႇလႁဝ်း ၽၢႆႇပူၼ်ႉဝႃႈၼႆ ၼႆႉၵေႃႈ ယင်းမႃးယူႇမၼ်းတလေးၼႆႉ ၸဵမ်ပဵၵ်ႉၶႃႈ ၼႆႉၵေႃႈၼေႃႈ။ ဢၼ်ၼႆႉၵေႃႈ မၼ်းၸဝ်ႈၵေႃႈ လႆႈမႃးယူႇၼႆလႄႈ ၵမ်းလိုၼ်းသုတ်းၼႆႉၵေႃႈ ၶိုၼ်ႈၵႂႃႇ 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 ဝႃႈၼႆ ၵမ်းလိုၼ်းသုတ်းၼႆႉ ပဵၼ်ၵႂႃႇ ၵႅမ်ပႃႇမွၵ်ႉၶ ၸၼ်ႉၸွမ်ဝႃႈၼႆ မၼ်းၵေႃႈဝႃႈ ၼႂ်းလူၵ်ႈၼႆႉ သုင်ဢဝ်လႄႈၶႃႈၼႃႇ။ ၼႆႉၵေႃႈ ယူႇမၼ်းၸဝ်ႈၶဝ်ၼႆႉမႃးၵၼ်ၼႃႇ။ ၵူၺ်းၵႃႈ မိူဝ်ႈသွၼ်ႁဵၼ်းၼႆႉ မီးသုင် မီးတိုဝ်ႉတၢင်း မီးတၢင်းၸဝ်ႈၶဝ်ၸိူဝ်းၼၼ်ႉၼႃႇ။ ၸဝ်ႈၶဝ်ၸိူဝ်းၼႆႉ ဝႃႈတိုဝ်ႉတၢင်းလီလႄႈၶႃႈ။ မိူၼ်မိူဝ်ႈၼႆႉ ဝႃႈၼႆ သြႃႇႁဝ်းမႃးသွၼ်ပၼ် ပၢႆးၼပ်ႉၼႆႉ မိူဝ်ႈၼႆႉၼေႃႈ။ ၶဝ်ၼႆႉ ပၢႆးၼပ်ႉၼႆႉ သွၼ်မႃးလူင်း မိူဝ်ႈလဵဝ်တႄႉၵူၺ်းၼႃႇ။ ၶႃႈလႆႈသွၼ်ပၢႆးၼပ်ႉၼႆႉ မိူဝ်ႈဢႃႇယုၶႃႈလႆႈ 20 မႃး ၼင်ႇလႆႈသွၼ်ပၢႆးၼပ်ႉၼႆႉၼႃႇ။ ဢၼ်ၼႆႉ ဢၵွင်းဝႃႈ ဢၼ်ၼႆႉ ဢၼ်လူႇၵႂႃႇၼႆႉ တေလႆႈသွၼ်မႃး မိူဝ်ႈဢႃႇယု 20 မႃး တေလႆႈဝႃႈ မေႃသွင်မဵဝ်းၵူၺ်းၶႃႈ မိူဝ်ႈလဵဝ်ၼႃႇ ၼႃႇ။ မေႃလွႆးလႄႈ မေႃထွၼ်သွင်မဵဝ်းၵူၺ်းလႄႈၼႃႇ မေႃမဵဝ်းၶႃႈၼႃႇ။ ၼႆႉ ၸဝ်ႈၶဝ်လႆႈဝႃႈ တိုဝ်ႉတၢင်းလီတႄႉတႄႉၶႃႈၼႃႇ။ ဢၼ်ၼႆႉ ၶႂ်ႈဝႃႈ ၸဝ်ႈၶဝ်မီးသုၼ်ႇလီၸိူင်ႉၼႆၼႆႉ ၸဝ်ႈၶဝ်ၶိုၼ်းၶုၵ်းထူပ်း ပေႃႈမႄႈႁဝ်း ၶႂ်ႈႁႂ်ႈၸဝ်ႈၶဝ် ၵူႈတူၼ်ၵူႈပႃး ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမေႃပိၺ်ႇၺႃႇၼႃႇ။ ၸဝ်ႈၶဝ်ၶိုၼ်းၶုၵ်းထူပ်း သြႃႇသမႃးၸဝ်ႈၶဝ် ဢၼ်သူင်ႇမႃးတီႈၼႆႈ ႁႂ်ႈၸဝ်ႈၶဝ် ၵူႈတီႈၵူႈပႃး ႁႂ်ႈၸဝ်ႈၶဝ် မေႃၵတ်ႉမေႃၶႅၼ်ႇၼၼ်ႉၵၼ်ၼႃႇ။ ၼႆႉ ၸဝ်ႈၶဝ်ႁဵတ်းဝၼ်းလႂ်ၼႆၵေႃႈ ဢေႃႈ ႁဝ်းမႃးသွၼ်ႁဵၼ်းတီႈၼႆႈၼႆႉ ႁဝ်းမႃးၽိုၵ်းႁဵၼ်းတီႈၼႆႈၼႆႉ ၵဝ်လူဝ်ႇတွပ်ႇသႂ်ႇၵုင်ႇၵျေးၸူး ပေႃႈမႄႈၵဝ်ဢေႃႈ၊ ၵဝ်လူဝ်ႇတွပ်ႇသႂ်ႇၵုင်ႇၵျေးၸူး သြႃႇသမႃးၵဝ်ၶိုၼ်းဢေႃႈ။ ႁဵတ်းၼႆ ဢဝ်ၸႂ်ၼႆႉသႂ်ႇတိၵ်းတိၵ်းဢႃႈ။ ၵေႃႈၼႆလႄႈ ၸဝ်ႈၶဝ်လႆႈပဵၼ်ႁတ်းၶၢၼ်ႉၼႃႇ။ ၼႆႉ ၸဝ်ႈၶဝ်ၵူႈတူၼ်ၵူႈပႃး ယႃႇပေၶၢၼ်ႉ ယႃႇပေၶၢၼ်ႉၼႆလႄႈ ၶတ်းၸႂ်ၵႂႃႇသေၵမ်းၼႆ ဢၼ်လႂ်ၽၢၵ်ႇတွၼ်ႈၶေႃႈၵႂၢမ်း ပၼ်ႁႅင်းၼမ်ႉၸႂ် ၸဝ်ႈၶဝ်ၵူႈတူၼ်ၵူႈပႃး ၵတ်းယဵၼ်သေၵမ်းၼႆၶႃႈ။ သႃႇထုၶႃႈ။